မႂ်ႇသုင်ၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈ ၼၢင်းၶမ်းမႂ်ႇၶႃႈၼေႃႈ။ မိူဝ်ႈၼႆႉၼႆႉၵေႃႈ တေမႃးလၢတ်ႈၼႄ တၢင်းႁူႉၵဵဝ်ႇၵပ်းလူၺ်ႈလွင်ႈငိုၼ်းဢွၵ်ႇသွင်လွၵ်းလၢႆးၼႆၶႃႈၼေႃႈ။ လၢႆးၼိုင်ႈတႄႉၵေႃႈ ႁွင်ႉဝႃႈ liability ၼႆၶႃႈၼေႃႈ။ Liability ၼၼ်ႉပဵၼ်ငိုၼ်းဢွၵ်ႇဢၼ်တီႈဢွၵ်ႇၵႂႃႇယဝ်ႉသေ ဢမ်ႇၶိုၼ်းလႆႈမႃးငိုၼ်းၼႆၶႃႈၼေႃႈ။ ထႅင်ႈငိုၼ်းဢွၵ်ႇထႅင်ႈလၢႆးၼိုင်ႈတႄႉၵေႃႈ ႁွင်ႉဝႃႈ asset ၼႆၶႃႈ။ Asset ၼၼ်ႉ ႁဝ်းၶႃႈသိုဝ်ႉၶွင်ၵႂႃႇသေမဵဝ်းမဵဝ်း ပဵၼ်ငိုၼ်းဢွၵ်ႇသေတႃႉ ဝၢႆးလိုၼ်းလင်မႃးၼႆၸိုင် မၼ်းႁဵတ်းႁႂ်ႈႁဝ်းၶႃႈလႆႈမႃးၶိုၼ်းငိုၼ်း ယွၼ်ႉပိူဝ်ႈၶွင်ဢၼ်တီႈႁဝ်းၶႃႈသိုဝ်ႉၵႂႃႇၸိူဝ်းၼၼ်ႉၶႃႈၼေႃႈ။ Asset တင်း liability ၼၼ်ႉ မၼ်းပိူင်ႈၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၽၢႆႇတၢင်းၼႂ်းၶႃႈ။ ဢွၼ်တၢင်းသုတ်းၼႆၸိုင် ႁဝ်းၶႃႈၵႂႃႇတူၺ်း liability ၵၼ်ၶႃႈၼေႃႈ။ ငိုၼ်းဢွၵ်ႇဢၼ်တီႈဢွၵ်ႇၵႂႃႇယဝ်ႉသေ ဢမ်ႇၶိုၼ်းလႆႈမႃးၶိုၼ်းငိုၼ်းၼၼ်ႉ မၼ်းမိူၼ်ၸိူင်ႉႁိုဝ်ၼႆၶႃႈ။ မိူၼ်ၼင်ႇတေပၼ်တူဝ်ယၢင်ႇမၼ်းၶႃႈၼေႃႈ။ မိူၼ်ၼင်ႇၵူၼ်းႁဝ်းၶႃႈၼႆၵေႃႈ ပုၼ်ႈတႃႇတေၵႂႃႇမႃးပႆ ငၢႆႈလူမ်ၼၼ်ႉၼႆၵေႃႈ ႁဝ်းၶႃႈၵဵၵ်ႈသိုဝ်ႉလူတ်ႉမႃးၸႂ်ႉတိုဝ်းၵၼ်ၶႃႈၼေႃႈ။ ၵူၺ်းၵႃႈ လူတ်ႉဢၼ်တီႈႁဝ်းၶႃႈသိုဝ်ႉမႃးၼၼ်ႉ ပုၼ်ႈတႃႇႁဝ်းၶႃႈတေၶီႇၵႂႃႇတီႈၼၼ်ႈ တေၶီႇၵႂႃႇၵႃႈၼႆႈသေလႄႈ တေႁဵတ်းႁႂ်ႈၸူဝ်ႈပၢၼ်ႁဝ်းၶႃႈ လီၶိုၼ်ႈၵႂႃႇ ၵူႈဝၼ်းဝၼ်းၸိူင်ႉႁိုဝ်ၶႃႈၼၼ်ႉၵူၺ်းၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈသိုဝ်ႉၵႂႃႇလူတ်ႉၼၼ်ႉသေလႄႈ ပီမၼ်းႁိုင်မႃးၼႆၸိုင် လူတ်ႉၼၼ်ႉမၼ်းဢမ်ႇလႆႈၶိုၼ်းၵႃႈမၼ်းမိူၼ်ၼင်ႇ မိူဝ်ႈႁဝ်းသိုဝ်ႉမႃးၼၼ်ႉယဝ်ႉၶႃႈၼေႃႈ။ ၵႃႈလူတ်ႉၼႆၵေႃႈ မၼ်းတေတူၵ်းလူင်းၵႂႃႇၶႃႈ။ ဢၼ်ၼႆႉၼႆၵေႃႈ ႁဝ်းၶႃႈတေလႆႈမူတ်းၼမ်ႉမၼ်း မူတ်းၵႃႈဢိၼ်ႇသျူႇရႅၼ်ႉၸိူဝ်းၼႆႉၶႃႈၼေႃႈ။ ပေႃးႁဝ်းၶႃႈသိုဝ်ႉလူတ်ႉ လူတ်ႉၼၼ်ႉႁဝ်းၶႃႈသိုဝ်ႉၵႂႃႇယဝ်ႉသေလႄႈ မၼ်းဢမ်ႇမႃးႁဵတ်းႁႂ်ႈႁဝ်းၶႃႈလႆႈၶိုၼ်းငိုၼ်းယွၼ်ႉပိူဝ်ႈမၼ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်တူဝ်ယၢင်ႇမၼ်းဢၼ်ၼိုင်ႈ။ တူဝ်ယၢင်ႇမၼ်းထႅင်ႈဢၼ်ၼိုင်ႈၼႆၸိုင် မိူၼ်ၼင်ႇၼၢင်းယိင်းႁဝ်းၶႃႈ ၵမ်ႈပႃႈၼမ်ၶႃႈၼေႃႈ ၵႆႉလႄႇသူင်ၸႂ်ႉတိုဝ်း မိူၼ်ၼင်ႇသိုဝ်ႉသိူဝ်ႈၶူဝ်းလဵင်း သွၵ်ႈတိၼ် ၶႅပ်းတိၼ် လႄႈ သိုဝ်ႉထူင်ပႃးၸိူဝ်းၼႆႉၶႃႈၼေႃႈ။ ပေႃးဝႃႈႁၼ်ပိူၼ်ႈသိုဝ်ႉၶွင် ဢၼ်လႂ်ၶႅမ်ႉ ဢၼ်လႂ်လီ ဢမ်ႇၼၼ်ၵေႃႈ ဢၼ်လႂ်ဢွၵ်ႇမႃးမႂ်ႇမႂ်ႇၼႆၵေႃႈ ႁဝ်းၶႃႈၶႂ်ႈၸႂ်ႉတိုဝ်းမိူၼ်ပိူၼ်ႈၶႃႈ။ ဢၼ်ၼႆႉႁဝ်းၶႃႈၵေႃႈ သိုဝ်ႉၶွင်ၸိူဝ်းၼႆႉၼႆၸိုင် မၼ်းပဵၼ်ၶွင်ဢၼ်တီႈ ဢွၵ်ႇငိုၼ်းၵႂႃႇလၢႆလၢႆၵူၺ်းၶႃႈၼေႃႈ။ မၢင်ပွၵ်ႈမႃး ႁဝ်းၶႃႈသိုဝ်ႉၵႂႃႇယဝ်ႉသေလႄႈ ဢမ်ႇပဵၼ်ၸႂ်ႉတိုဝ်းမၼ်းၼႆၵေႃႈ မီးတင်းၼမ်ၶႃႈ။ ၶိုၼ်းၵႂႃႇပွၵ်ႈတူၺ်းၶိုၼ်း ၼႂ်းတူႈသိူဝ်ႈၶူဝ်းၶွင်ႁဝ်းၶႃႈၵေႃႈလႆႈၶႃႈၼေႃႈ။ ၵမ်ႈၽွင်ႈ သိူဝ်ႈၶူဝ်းႁဝ်းၶႃႈသိုဝ်ႉမႃး ၵႃႈမၼ်းယင်းပႃးလႆႈဢဝ်ဢွၵ်ႇၶႃႈၼေႃႈ။ ယင်းတူၺ်းမီးတင်းၼမ်ၶႃႈ ဢၼ်တီႈႁွႆႈဝႆႉယူႇလၢႆလၢႆၵူၺ်းၶႃႈၼေႃႈ။ ၸိူဝ်းၼၼ်ႉၼၼ်ႉၶႃႈယဝ်ႉ ဢၼ်တီႈႁွင်ႉဝႃႈ ပဵၼ်ငိုၼ်းဢွၵ်ႇၵႂႃႇသေ မၼ်းဢမ်ႇလႆႈမႃးၶိုၼ်းငိုၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၸႂ်ႉၸၢႆႇၵႂႃႇ ဢၼ်တီႈႁဝ်းၶႃႈ ဢမ်ႇလူဝ်ႇမၼ်းၶႃႈၼေႃႈ။ မိူၼ်ၼင်ႇသွၵ်ႈတိၼ် ၶႅပ်းတိၼ်ၼႆၵေႃႈ မိူၼ်ၵၼ်ၶႃႈ။ ဢၼ်လႂ်ပေႃႇမႃးမႂ်ႇ ဢၼ်လႂ်ၶႅမ်ႉၼႆၵေႃႈ ဢၼ်လႂ်ပိူၼ်ႈလူတ်းၵႃႈမၼ်းၼႆၵေႃႈ မၢင်ပွၵ်ႈမႃး ၵဵၵ်ႈသေ ဢမ်ႇၵဵၵ်ႈသေ ပုၼ်ႈတႃႇမိူဝ်းၼႃႈတေၸႂ်ႉတိုဝ်း ၼႆၸိုင် သိုဝ်ႉမႃးၵဵပ်းဝႆႉလၢႆလၢႆ ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ငိုၼ်းဢွၵ်ႇဢၼ်ၼိုင်ႈၶႃႈၼေႃႈ။ ၵူၼ်းၵမ်ႈပႃႈၼမ် ႁူဝ်ပၢၵ်ႇ 95% ၼၼ်ႉ ၸႂ်ႉၸၢႆႇငိုၼ်းၽၢႆႇတၢင်းၼႆႉၵၼ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ႁႃငိုၼ်းလႆႈမႃးၶၼ်ႁိုဝ်ၼႆၵေႃႈ ႁဝ်းၶႃႈၵႂႃႇၸႂ်ႉၸၢႆႇၸိူဝ်းၼႆႉ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈဢမ်ႇၵဵပ်းငိုၼ်းလႆႈ။ ၵူၼ်းမၢၵ်ႈမီးၶဝ်သမ်ႉ ၵႂႃႇသိုဝ်ႉၶွင်ၸိူင်ႉႁိုဝ်ၶႃႈလႃႇၼႆ သိုဝ်ႉၶွင်ဢၼ်တီႈတေႁဵတ်းႁႂ်ႈၶဝ်မီးငိုၼ်းၶဝ်ႈမႃး ယွၼ်ႉပိူဝ်ႈမၼ်း ဝၢႆးလင်ၼၼ်ႉၶဝ် မိူၼ်ၼင်ႇလူတ်ႉမိူဝ်ႈၵႆႈၼၼ်ႉၶႃႈၼေႃႈ သိုဝ်ႉမႃးသေလႄႈ ၶဝ်ဢမ်ႇၸႂ်ႉသုၼ်ႇတူဝ်ၶဝ် တႃႇၶီႇၵႂႃႇတႂ်ႈၵႂႃႇၼိူဝ်ၵူၺ်းၶႃႈၼေႃႈ။ ၶဝ်ဢဝ်ၵႂႃႇႁဵတ်းၵၢၼ်ပၼ်ၶဝ် ၶဝ်ဢဝ်ၵႂႃႇႁဵတ်းပဵၼ် လူတ်ႉထႅၵ်ႉသီႇၶႃႈၼေႃႈ လူတ်ႉ ဢႅၼ်ႇႁႂ်ႈဝဵင်းသေ လႆႈမႃးငိုၼ်းၼၼ်ႉ မၼ်းပဵၼ်ငိုၼ်းဢွၵ်ႇၵႂႃႇသေတႃႉၵေႃႈယဝ်ႉ ၵူၺ်းၵႃႈ ဝၢႆးလိုၼ်းလင်မႃးၼႆၸိုင် မၼ်းပဵၼ်ငိုၼ်းၶဝ်ႈမႃးၶိုၼ်းၼႂ်းထူင်ၶဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵူၼ်းသွင်ၽၢႆႇၼႆႉ လႆႈၸႂ်ႉၸၢႆႇမၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ၽၢႆႇၼိုင်ႈၸႂ်ႉၸၢႆႇၵႂႃႇ ႁႂ်ႈပဵၼ်ၽွၼ်းလီမိူဝ်းၼႃႈမႃးၶႃႈၼေႃႈ။ ၽၢႆႇၼိုင်ႈသမ်ႉ ၸႂ်ႉၸၢႆႇၵႂႃႇသေ ဢမ်ႇမီးၽွၼ်းလီသင်မိူဝ်းၼႃႈမႃးၶႃႈ။ ၵူၼ်းမၢၵ်ႈမီးၶဝ်သမ်ႉ ၸႂ်ႉၸၢႆႇ သိုဝ်ႉလူတ်ႉၵႂႃႇမိူဝ်ႈၵႆႈ ဢၼ်တီႈလၢတ်ႈၼၼ်ႉၶႃႈၼေႃႈ။ ဢၼ်ၼၼ်ႉမၼ်းပဵၼ် ၶဝ်ႁွင်ႉဝႃႈ asset ၼႆၶႃႈ။ Asset ဢၼ်တီႈၶဝ်သိုဝ်ႉၵႂႃႇၼၼ်ႉ မၼ်းပဵၼ်ၶူဝ်းၶွင်ၶဝ်ဢၼ်ၼိုင်ႈ တီႈတေႁဵတ်းႁႂ်ႈၶဝ်မီးငိုၼ်းၶဝ်ႈမႃးၶိုၼ်း ဝၢႆးလင်မႃးသေ ႁႂ်ႈပဵၼ်ငိုၼ်းၶဝ်ႈဢၼ်တီႈပိူၼ်ႈႁွင်ႉဝႃႈ passive income ၼၼ်ႉၶႃႈၼေႃႈ။ ၵူၼ်းမၢၵ်ႈမီးၼၼ်ႉ ၶဝ်ၾူဝ်းၵတ်ႉၵဵဝ်ႇၵပ်းလူၺ်ႈလွင်ႈ asset ၶႃႈ။ ၶဝ်ဢမ်ႇၾူဝ်းၵတ်ႉတီႈ liability ၶႃႈၼေႃႈ။ Liability ၼၼ်ႉ ၶဝ်ႁူႉဝႃႈမၼ်းပဵၼ်ငိုၼ်းဢွၵ်ႇၵႂႃႇလၢႆလၢႆ မၼ်းႁဵတ်းႁႂ်ႈၶဝ်မၢၵ်ႈမီးမႃးထႅင်ႈလႄႈ ၶဝ်ၵေႃႈဢမ်ႇၾူဝ်းၵတ်ႉတီႈ liability ၶႃႈ။ ၽၢႆႇၼိုင်ႈသမ်ႉဝူၼ်ႉ ပုၼ်ႈတႃႇလႆႈငိုၼ်းမႃးၶိုၼ်း၊ ၽၢႆႇၼိုင်ႈသမ်ႉဝူၼ်ႉ တႃႇတေဢွၵ်ႇငိုၼ်းလၢႆလၢႆၵူၺ်းၼႆ မၼ်းၵေႃႈပႅၵ်ႇပိူင်ႈၵၼ် ၽၢႆႇတၢင်းၼႆႉၶႃႈ။ ၵူၼ်းမၢၵ်ႈမီးၶဝ် တေၵႂႃႇၸႂ်ႉတိုဝ်း တေၵႂႃႇသိုဝ်ႉလူတ်ႉၸိူင်ႉႁိုဝ်လႃႇၼႆ မၢင်ပွၵ်ႈမႃး ၶဝ်သိုဝ်ႉလူတ်ႉမိူၼ်ၸိူင်ႉ ႁူၵ်းလေႃႉ ပႅတ်ႇလေႃႉ 10 လေႃႉ ၸိူင်ႉၼႆၶႃႈၼေႃႈ။ ပုၼ်ႈတႃႇလူတ်ႉၸိူင်ႉၼႆ ၶဝ်သိုဝ်ႉတႃႇတေၵႂႃႇတၢင်ႇၵုၼ်ႇ ႁႂ်ႈဢႅၼ်ႇတႂ်ႈဢႅၼ်ႇၼိူဝ် ဝဵင်းၼၼ်ႉဝဵင်းၼႆႉ မိူင်းၼၼ်ႉမိူင်းၼႆႉ ၶဝ်သိုဝ်ႉၸိူင်ႉၼႆသေလႄႈ ဢဝ်သေၵေႃႉၵေႃႉၵႂႃႇၶပ်းလူတ်ႉပၼ်ၶဝ်ၶႃႈၼေႃႈ။ ဢၼ်တီႈလႆႈၼမ်ႉမႅတ်ႈမၼ်းမႃးၼၼ်ႉ ပဵၼ် passive income ၶွင်ၶဝ်ၶႃႈၼေႃႈ။ တူဝ်ၶဝ်ဢမ်ႇႁဵတ်း ဢမ်ႇၸႂ်ႈၵူၼ်းၶပ်းလူတ်ႉသေတႃႉၵေႃႈယဝ်ႉ ၵူၺ်းၵႃႈ ၶဝ်ၸႂ်ႉတိုဝ်းငိုၼ်းၶဝ်သေလႄႈ ႁဵတ်းႁႂ်ႈငိုၼ်းၶဝ်ႁဵတ်းၵၢၼ်ပၼ်ၶဝ် ၵူၼ်းမၢၵ်ႈမီးၶဝ် မၢၵ်ႈမီးလိူဝ်ထႅင်ႈသေ ၵူၼ်း ၸၼ်ႉၵၢင်လႄႈ ၵူၼ်းၽၢၼ်သမ်ႉ ၵႂႃႇၾူဝ်းၵတ်ႉတီႈ လၢႆႇပရေးတီႇၵူၺ်း ၵွပ်ႈပိူဝ်ႈၸိူင်ႉၼႆလႄႈ မၼ်းၵေႃႈဢမ်ႇႁဵတ်းႁႂ်ႈၶဝ်မီးငိုၼ်းၵဵပ်းလႄႈ မီးငိုၼ်းလိူဝ်သေ ႁဵတ်းႁႂ်ႈပဵၼ်ငိုၼ်းၶဝ်ႈ ပဵၼ် passive income ၶဝ်ထႅင်ႈမဵဝ်းၼိုင်ႈၼၼ်ႉ မၼ်းဢမ်ႇႁဵတ်းမႃးလႆႈၶႃႈၼေႃႈ။ ၶႂ်ႈႁဵတ်းမိူၼ်ၼင်ႇ ၵူၼ်းမၢၵ်ႈမီးၶဝ် ၸႂ်ႉၸၢႆႇငိုၼ်းၼႆၸိုင် ပေႃးဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ်ၼႆၸိုင် လူဝ်ႇလႆႈၵႂႃႇလဵပ်ႈႁဵၼ်းၶႃႈၼေႃႈ။ ၼမ်ႉၵတ်ႉဢီႈသင်ၶႃႈလႃႇ တီႈႁဝ်းၶႃႈ ၶႂ်ႈဢဝ်ငိုၼ်းႁဝ်းၶႃႈသေလႄႈ ၵႂႃႇႁဵတ်းႁႂ်ႈမၼ်းလႆႈမႃးထႅင်ႈငိုၼ်းၼၼ်ႉၶႃႈၼေႃႈ။ ပေႃးဝႃႈဢမ်ႇပႆႇမီးၼမ်ႉၵတ်ႉၽၢႆႇတၢင်းၼႆႉၼႆၸိုင် လူဝ်ႇလႆႈၵႂႃႇလဵပ်ႈႁဵၼ်း။ ၵႂႃႇလဵပ်ႈႁဵၼ်းတီႈလႂ်ၵေႃႈလႆႈၶႃႈ တီႈလဵပ်ႈႁဵၼ်းမၼ်းမီးတင်းၼမ်ၶႃႈၼေႃႈ။ မိူၼ်ၼင်ႇ ဢၢၼ်ႇလိၵ်ႈ ၼၼ်ႉၵေႃႈ ၵႂႃႇတူၺ်း ၵူၼ်းဢၼ်လီမၢၵ်ႈမီးမႃးၵွၼ်ႇၶႃႈၼေႃႈ ဝႃႈၶဝ်ႁဵတ်းၸိူင်ႉႁိုဝ် ၸႂ်ႉလွၵ်းလၢႆးၸိူင်ႉႁိုဝ်သေလႄႈ ႁဵတ်းႁႂ်ႈၶဝ်ပဵၼ်ၵူၼ်းမၢၵ်ႈမီးမႃး ၶဝ်ၸႂ်ႉဢၢႆႇတီႇယႃႇၶွင်ၶဝ်ၸိူင်ႉႁိုဝ်သေလႄႈ ၶဝ်ႁဵတ်းႁႂ်ႈၵၢၼ်ငၢၼ်းၶဝ် ပေႃးဢွင်ႇမႅင်ႇမႃးလႆႈၸိူင်ႉၼႆၶႃႈၼေႃႈ။ လူဝ်ႇလႆႈၵႂႃႇတူၺ်းၸိူင်ႉၼႆၼမ်ၼမ်ၶႃႈ။ ၶႃႈႁဝ်းမုင်ႈမွင်းဝႃႈ ပေႃးဝႃႈၶဝ်ႈၸႂ်ၵဵဝ်ႇၵပ်းလူၺ်ႈလွင်ႈ လၢႆႇပရေးတီႇ လႄႈ ဢႅတ်ႉသႅတ်ႉ ယဝ်ႉၵႂႃႇယဝ်ႉၼႆၸိုင် တေပွင်ႇၸႂ်ယဝ်ႉၶႃႈၼေႃႈ ဝႃႈမိူဝ်းၼႃႈမႃးၼၼ်ႉ ႁဝ်းၶႃႈထုၵ်ႇလီၵႂႃႇၸႂ်ႉတိုဝ်းငိုၼ်းႁဝ်းၶႃႈၵႃႈလႂ် တေႁႂ်ႈငိုၼ်းဢွၵ်ႇႁဝ်းၶႃႈၼၼ်ႉ ပဵၼ်ငိုၼ်းဢွၵ်ႇၵႂႃႇလၢႆလၢႆၶႃႈႁႃႉ ၼၼ်ႉၵေႃႈ တေႁဵတ်းႁႂ်ႈငိုၼ်းဢွၵ်ႇႁဝ်းၶႃႈၼၼ်ႉ ႁႂ်ႈမၼ်းပဵၼ်ငိုၼ်းၶဝ်ႈမႃးၶိုၼ်းဝၢႆးလင်မႃးၶႃႈၼေႃႈ။ ၸိူင်ႉၼၼ်လႄႈ တႃႇတေႁဵတ်းလႆႈမၼ်းၼႆၸိုင် ႁဝ်းၶႃႈလူဝ်ႇလႆႈပဵၼ်ႇလႅၵ်ႈလၢႆႈတူဝ်ႁဝ်းၶႃႈၵွၼ်ႇၶႃႈၼေႃႈ။ တေလႆႈယွမ်းပိုတ်ႇၸႂ်ႁဝ်းၶႃႈ တႃႇတေၵႂႃႇလဵပ်ႈႁဵၼ်းၵွၼ်ႇ ၸင်ႇၵွႆႈတေၸၢင်ႈႁဵတ်းလႆႈၶႃႈၼေႃႈ။ ၵူၼ်းမၢၵ်ႈမီးၶဝ်ၼၼ်ႉ ဢမ်ႇၸႂ်ႈဝႃႈ ပူၼ်ႉၼိုင်ႈၶိုၼ်းၼိုင်ႈဝၼ်းသေလႄႈ ၶဝ်ပဵၼ်ၵူၼ်းမၢၵ်ႈမီးမႃးၼႆ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼၼ်ႉၼႆႉ ၼင်ႇႁိုဝ်တေပဵၼ်ၵူၼ်းမၢၵ်ႈမီးမႃးလႄႈ တေပဵၼ်ၵူၼ်းၶိုၼ်ႈယႂ်ႇလႆႈမႃး ၼိုင်ႈၵေႃႉၼၼ်ႉ ၶဝ်လႆႈၸႂ်ႉၶၢဝ်းယၢမ်းတင်းႁိုင်ၶႃႈၼေႃႈ။ ၽႂ်ၽႂ်ၵေႃႈလႆႈၸႂ်ႉၶၢဝ်းယၢမ်းၵၼ်ၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမုင်ႈၵႂႃႇ ၾူဝ်းၵတ်ႉယူႇတီႈ လၢႆႇပရေးတီႇ ၵူၺ်းၼႆၸိုင် ႁဝ်းၶႃႈၵေႃႈတေဢမ်ႇမၢၵ်ႈမီးမႃးလႆႈ။ ၵူၼ်းႁဝ်းၶႃႈၼႆႉၵေႃႈ မီးၶၢဝ်းယၢမ်း 24 ၸူဝ်ႈမူင်းမိူၼ်ၵၼ်ၵူႈၵေႃႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈၸႂ်ႉၶၢဝ်းယၢမ်းႁဝ်းၶႃႈတီႈလႂ် ၵူၼ်းမၢၵ်ႈမီးၶိုၼ်ႈယႂ်ႇၶဝ်ၼႆႉၵေႃႈ မီး 24 ၸူဝ်ႈမူင်းၵူၺ်းၶႃႈၼေႃႈ။ ၵူၺ်းၵႃႈ ၶဝ်ၸႂ်ႉၶၢဝ်းယၢမ်းၶွင်ၶဝ်ၼႆႉ ႁဵတ်းႁႂ်ႈမီးၽွၼ်းလီၸိူင်ႉႁိုဝ်ၼႆ လူဝ်ႇလႆႈၵႂႃႇလဵပ်ႈႁဵၼ်းပႃးၽၢႆႇတၢင်းၼႆႉၶႃႈၼေႃႈ။ ပေႃးဝႃႈၶႂ်ႈၶိုၼ်ႈယႂ်ႇလႄႈ ၶႂ်ႈမၢၵ်ႈမီး ၶႂ်ႈမီးလွင်ႈလွတ်ႈလႅဝ်းၼႂ်းၵၢၼ်ငိုၼ်းမိူဝ်းၼႃႈမႃးၼႆၸိုင် ႁဝ်းၶႃႈလူဝ်ႇလႆႈၽိုၵ်းႁဵတ်းၽၢႆႇတၢင်းၼႆႉၶႃႈ။ ပေႃးဝႃႈၶႂ်ႈလဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈၵၢၼ်ငိုၼ်းလၢႆလၢႆလွင်ႈၼႆၸိုင် ယႃႇပေလိုမ်းတဵၵ်းပၼ် ၾေႃးလူဝ်း တီႈၾဵတ်ႉသ်ပုၵ်ႉၶႃႈႁဝ်းသေၵမ်းၶႃႈၼေႃႈ။ ယဝ်ႉၵေႃႈတီႈယူႇထုပ်ႉၼႆႉၵေႃႈ တဵၵ်းပၼ်တီႈႁိင်ႇမၼ်းသေၵမ်းၶႃႈ။ ပေႃးဝႃႈၶႃႈႁဝ်းတၢင်ႇပၼ်ဝီႇတီႇဢူဝ်ႇဢၼ်မႂ်ႇမႂ်ႇမိူဝ်ႈလႂ်ၼႆၵေႃႈ တေလႆႈပဵၼ်ၵေႃႉဢွၼ်တၢင်းသုတ်း တႃႇလႆႈႁၼ်ဝီႇတီႇဢူဝ်ႇၶွင်ၶႃႈႁဝ်းၼၼ်ႉၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၼႆၵေႃႈ ၶႃႈႁဝ်းၼၢင်းၶမ်းမႆ ယွၼ်းလိုဝ်ႈတီႈၼႆႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။